မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ 6 မူင်းပၢႆ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ယူႇၵၼ်ဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁူဝ်ၶမ်ႈၼႆႉ တေလႆႈဝႃႈ မီးၶၢဝ်ႇလီမွင်ၸႂ်ထႅင်ႈႁူဝ်ၼိုင်ႈယဝ်ႉၼႆၶႃႈၼေႃႈ။ ၶၢဝ်ႇၶိုၼ်ႈမႃးဝႃႈ တီႈၽွင်ႇသိုၵ်း ဝၢၼ်ႈတႃႈလူင် ဝဵင်းသီႇပေႃႉၼႆၶႃႈ မီးၽေးၵိုၵ်းၵၢင်ႉၵႂႃႇထႅင်ႈ ၼႂ်းၼႆႉ ၵၢင်ၼႂ်ၸဝ်ႉၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ လႆႈဝႃႈ ၶိုၼ်ႈမႃးတူၵ်းလိုၼ်းၼႆၶႃႈၼႃႇ တိုၵ်ႉႁႃလႆႈႁၼ်ဝႆးဝၼ်းၼႆႉၵူၺ်း။ မီးၸဝ်ႈၵႃးၶဝ်ၼႆၶႃႈ မီးတၢင်းလူဝ်ႇၶႂ်ႈၶၢမ်ႈၼမ်ႉတူႈလႄႈ ၸင်ႇလႆႈၵႂႃႇတီႈ တေလႆႈဝႃႈ တႃႈၼမ်ႉၼႆၶႃႈၼေႃႈ တႃႈႁိူဝ်း တႃႇတေၶၢမ်ႈတႃႈ တီႈဝၢၼ်ႈတႃႈလူင် ဝဵင်းသီႇပေႃႉၼႆၶႃႈ။ ၵႃးၼိုင်ႈလမ်းလႄႈ ၵူၼ်းၸဵတ်းၵေႃႉၼႆၶႃႈၼႃႇ။ ၽွင်းယၢမ်း လူတ်ႉၵႃးလႄႈ ၵူၼ်းၶိုၼ်ႈၵႂႃႇယဝ်ႉ ၼိူဝ်ၽွင်ႇသိုၵ်းၼၼ်ႉၼႆၶႃႈၼေႃႈ။ ပိူၼ်ႈႁွင်ႉဢီႈသင်တႄႉ ဢမ်ႇႁူႉၶႃႈၼႃႇ ဢၼ်ၶဝ်ႁဵတ်းဝႆႉၼၼ်ႉၶႃႈၼေႃႈ။ သင်ၸိူဝ်ႉၶႃႈႁွင်ႉၽိတ်းၼႆၵေႃႈ ယွၼ်းၼွမ်း။ ၶိုၼ်ႈၼိူဝ်ၼၼ်ႉသေ ဢဵၼ်းၽၢတ်ႇဢွၵ်ႇၵႂႃႇတီႈၾင်ႇၼမ်ႉၼၼ်ႉ ၸိူၵ်ႈမတ်ႉဝႆႉမၼ်းၶၢတ်ႇၼႆၶႃႈ။ ၶၢတ်ႇႁေၵေႃႈ ႁႅင်းၼမ်ႉသမ်ႉႁႅင်းၼႃႇသေ ပတ်ႉပဝ်ႇဢဝ်ၸုမ်းၶဝ်ပႃးၵႂႃႇၸွမ်းၼမ်ႉၼႆၶႃႈ။ ၵႃးၼိုင်ႈလမ်းလႄႈ ၵူၼ်းၸဵတ်းၵေႃႉၼႆၶႃႈ။ လႆႈႁူႉဝႃႈ ၸဝ်ႈၵႃးၸိူဝ်းၼႆႉ ပဵၼ်ပီႈၼွင်ႉဝဵင်း ပီႈၼွင်ႉၵျွၵ်ႉမႄး ဝဵင်းၼွင်ပိင်ၼႆၶႃႈၼေႃႈ။ ပဵၼ်ဢၼ်မွင်ၸႂ်ၸွမ်းတႄႉတႄႉၼႆၶႃႈ။ ဢၼ်လုၺ်းၶိုၼ်ႈၶၢမ်ႈ ၶိုၼ်ႈၾင်ႇမႃးလႆႈတႄႉၵေႃႈ မီးသွင်ၵေႃႉ။ တေႃႈလဵဝ်ၼႆႉ ႁၢႆလၢႆဝႆႉယူႇ ၵူၼ်းႁႃႈၵေႃႉလႄႈ ၵႃးဢႄႇၾၢတ်ႉၼိုင်ႈလမ်းၼႆၶႃႈၼႃႇ။ ၽွင်းယၢမ်းပဵၼ်ၵႂႃႇၵေႃႈ သမ်ႉပဵၼ်ၵၢင်ၼႂ်ၸဝ်ႉ 2 မူင်းၶိုင်ႈလႄႈ ႁဵတ်းႁႂ်ႈ ဢမ်ႇၸၢင်ႈယွၼ်းႁဝ်းၸွႆႈထႅမ်။ ၵူၼ်းမိူင်းၼႆႉၵေႃႈ ၽွင်းယၢမ်းၼၼ်ႉၵေႃႈ ဢွၼ်ၵၼ်ၼွၼ်းလပ်းလီလပ်းငၢမ်းၼၼ်ႉၶႃႈၼႃႇ။ တေႃႇထိုင်ယၢမ်းလဵဝ် ႁႃပႆႇႁၼ်ၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇလီမွင်ၸႂ် တွၼ်ႈတႃႇႁဝ်းၶႃႈ ပီႈၼွင်ႉၵူၼ်းမိူင်းတႄႉၶႃႈ။ မီးၶူဝ်လီလီၵေႃႈ ဢမ်ႇလႆႈၸၢင်ႈၸႂ်ႉတိုဝ်းၼႆၶႃႈ။ ၶၢဝ်းယၢမ်းပႆႇတၼ်းထိုင်ဝူင်ႈၼႆၶႃႈၼေႃႈ။ ၽေးၵိုင်ႉၵၢင်ႉၼႆႉ သမ်ႉဝႃႈပဵၼ်ၵႂႃႇယဝ်ႉသွင်ပွၵ်ႈ။ ၼႂ်းဝၼ်းမိူဝ်ႈၼႆႉ သမ်ႉထိုင်တီႈလႆႈလူႉသုမ်းသၢႆၸႂ်ၵႂႃႇ ၵူၼ်းမိူင်းႁႃႈၵေႃႉၼႆႉ ပဵၼ်ဢၼ်လွင်ႈလူႉသုမ်းယႂ်ႇလူင်လႄႈ လီမွင်ၸႂ်တႄႉတႄႉၼႆၶႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၽွင်းယၢမ်းၼႆႉ ၼမ်ႉတူႈၼၼ်ႉ မၼ်းပဵၼ်ၶၢဝ်းၾူၼ်ၼႆၶႃႈၼႃႇ။ ၼမ်ႉတေၸဵဝ်းႁႅင်း ၼမ်ႉမၼ်းတေထၢင်ႇႁႅင်း လူဝ်ႇၵႂႃႇလႂ်မႃးလႂ်ၼႆၵေႃႈ ပေႃးဢမ်ႇထိုင်တီႈတိုၵ်းသုတ်းၼႆၵေႃႈ ယိူၼ်းသီးၸႂ်ဝႆႉၵွၼ်ႇၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈ။ ၵမ်းၼႆႉ ထွမ်ႇတူၺ်းထႅင်ႈၶၢဝ်ႇ တီႈထုင်ႉၼွင်မႄႈမၢႆႈၼႆၶႃႈၼႃႇ ဢိၼ်းတေႃႇၵျီးၼႆၶႃႈၼေႃႈ။ ၼွင်လူင်ၸေႈၶမ်း ဢၼ်မီးၼႂ်းၸႄႈမိူင်းၶၢင် တီႈပီႈၼွင်ႉတႆးလႅင်ႁဝ်းၶဝ်ယူႇသဝ်းၼၼ်ႉ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းၵႄႈတပ်ႉသိုၵ်းတႆးလႅင် SNA လႄႈ တပ်ႉသိုၵ်း KIA သိုၵ်းၶၢင်ၼႆၶႃႈ။ ပဵၼ်ႁိမ်း တေလႆႈဝႃႈ ၾၢႆႇတူင်ႈၼွင်ၼႆၶႃႈၼေႃႈ ဢၼ်ႁွင်ႉဝႃႈ ႁၢႆးပၼ်ႇၼႆၶႃႈၼႃႇ တၢင်းၽႄႁၢႆးပၼ်ႇၸိူဝ်းၼၼ်ႉၼႆၶႃႈ ပဵၼ်ပၢင်တိုၵ်းယူႇ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼၼ်ႉၵေႃႈ ၵၢင်ၼႂ်ၸဝ်ႉၼႆၶႃႈၼႃႇ ၽၢႆႇ KIA ၶဝ် ၶဝ်ႈမိူဝ်းႁုပ်ႈသိမ်းဢဝ်လႆႈ တပ်ႉပၢင်သဝ်း SNA ဢၼ်ပၵ်းဝႆႉတီႈဝၢၼ်ႈလူင်းတူင်ႈ ထုင်ႉၼွင်လူင်ၸေႈၶမ်းၼႆၶႃႈ။ မိူၼ်တင်းၼႆႉၵေႃႈ တီႈၼႆႈ သိုၵ်းၶၢင်တေၵုမ်းၵမ်လႆႈ၊ ဝၢႆးမႃးၵေႃႈ သိုၵ်းတႆးလႅင်တေၶိုၼ်းတိုၵ်းဢဝ်ႁေ ၵုမ်းၵမ်လႆႈႁေၼႆ ၵႂႃႇမၢင်ၵၼ် ၵႂႃႇမၢင်ၵၼ်မႃးၼႆၶႃႈၼေႃႈ။ ၼႆႉၵေႃႈ ယင်းတိုၵ်ႉတေလႆႈဝႃႈ ႁၢဝ်ႈႁႅင်း လႄႈၵေႃႈ ၸူဝ်ႈဝူင်ႈဝၢင်းၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ်ၼႂ်းၵႄႈ သိုၵ်းတႆးလႅင်လႄႈ သိုၵ်းၶၢင်မႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ တေႃႇထိုင်ယၢမ်းလဵဝ်ၼႆႉၵေႃႈ ယင်းတိုၵ်ႉႁၼ်ပဵၼ်ပၢင်တိုၵ်းယူႇၼႆၶႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ VOA တႅမ်ႈဝႆႉၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၼႆၶႃႈၼေႃႈ။ မီးပီႈၼွင်ႉပႂ်ႉထွမ်ႇယူႇ ၵူႈမိူဝ်ႈၵူႈဝၼ်းၼႆၶႃႈၼႃႇ။ ၶၼ်ၶမ်းၼႆႉၵေႃႈ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈၼႆႉ မီးၵႂႃႇ 9,580,000 ပျႃးၼႆၶႃႈ ၼိုင်ႈၵျၢပ်ႈ။ ဢမ်ႇလႆႈဝႃႈ လႅၵ်ႈလၢႆႈၼင်ႇၵဝ်ႇၶႃႈၼႃႇ။ ၶၼ်ငိုၼ်းၵႃႈ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇ 4,300 ပျႃး၊ ငိုၼ်းထႆး 1 ဝၢတ်ႇ တေလႆႈယူႇ 127 ပျႃး၊ ငိုၼ်းၶႄႇ 1 ယႂၼ်ႇ တေလႆႈယူႇမွၵ်ႈ 635 ပျႃးၼႆၶႃႈ။ ၶၼ်ငိုၼ်းလႄႈၶၼ်ၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၺႃးဝၼ်း ၶုပ်ႉထူပ်းဝူၼ်ႉႁၼ်ၶိုၼ်းၵုင်းမုၼ် ၽူႈႁတ်းႁၢၼ် ၸိူဝ်းလႆႈလူႇသၢႆၸႂ်ၵႂႃႇၼႆသေလႄႈ တီႈပၢင် တေလႆႈဝႃႈ ၶုၵ်းၶူၼ်ႉမွင်ၸႂ် ၽူႈႁတ်းႁၢၼ်ၼၼ်ႉၵေႃႈ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ လႆႈၶိုၼ်ႈႁွတ်ႈသေ ၽူႈယႂ်ႇၵူၼ်းလူင် လၢႆပႃႈလၢႆၽၢႆႇၼႆၵေႃႈ ၶႂ်ႈဝႃႈ ၶိုၼ်ႈႁွတ်ႈၵၼ်ၵႂႃႇ ၵူႈၵေႃႉၵူႈၵူၼ်းယူႇၼႆၶႃႈၼႃႇ။ တၢင်တူဝ်ၼၢႆးဢွင်ႇသၢၼ်းသူႉၵျီႇ တၢင်တူဝ်လုၵ်ႈၸၢႆး ပူဝ်ႇၶျူၵ်ႉဢွင်ႇသၢၼ်းၼႆၶႃႈၼေႃႈ၊ ၸဝ်ႈသိုၵ်းဢွင်ႇသၢၼ်းတႄႉၵေႃႈ တေမီးလၢၼ်မၼ်းၼႆၶႃႈ လႆႈၶိုၼ်ႈႁွတ်ႈႁေ ဝၢင်းတူဝ်မွၵ်ႇမွင်ၸႂ်ၵႂႃႇပၼ်ၼႆၶႃႈၼေႃႈ။ လုၵ်ႈၸၢႆး ဢူးဢွင်ႇသၢၼ်းဢူးၼႆၶႃႈ ဢၼ်ၸိုဝ်ႈဝႃႈ ဢူးယႄးဢွင်ႇတၢၼ်း တင်းၽူဝ်တင်းမေး လႆႈၶိုၼ်ႈႁွတ်ႈသေ ဝၢင်းတူင်ႇမွင်ႇမွင်းၸႂ်ၵႂႃႇၼႆၶႃႈၼေႃႈ။ ၼၢႆးဢွင်ႇသၢၼ်းသူႉၵျီႇတႄႉၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢိုတ်းႁႄႉႁၢမ်ႈဝႆႉ တႃႇၶၢဝ်းတၢင်း 6 ပီယဝ်ႉ ဢမ်ႇပၼ်မၼ်းၼၢင်းၶိုၼ်ႈႁွတ်ႈ ပၢင်ၶုပ်ႉထူပ်းမွင်ႇၸႂ်ၽူႈၶၢတ်ႈႁၢၼ်ၼႆႉၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ တႃႇပီႈၼွင်ႉၶဝ် ၸိူဝ်းသူၼ်ၸႂ်ၼၼ်ႉၵေႃႈ ႁႂ်ႈလႆႈထွမ်ႇငိၼ်းပႃးလႄႈ မႃးလူၵႂႃႇၵူၺ်းၼင်ႇၵဝ်ႇ။ ပေႃးတေမႃးတူၺ်းၼႂ်းမိူင်းတႆးႁဝ်းၶႃႈတႄႉၵေႃႈ ဢၼ်လၢၵ်ႇလၢႆးတႄႉၵေႃႈ တေမီးယူႇၶၢဝ်ႇသီႇပေႃႉၼႆၶႃႈၼေႃႈ။ မီးၵူၼ်းလွင်ႈၵႂႃႇၸွမ်းၼမ်ႉတူႈၼႆႉၼႆၶႃႈၼႃႇ။ လိူဝ်ၼၼ်ႉၵေႃႈ ဢမ်ႇပႆႇႁၼ်သင်တႄႉတႄႉဝႃႈဝႃႈ။ တီႈဝဵင်းၽႃၵၢၼ်ႉၼႆၶႃႈၼႃႇ တေမီးမေႃႇသႅင်မေႃႇၶမ်း ဢၼ်ၵဝ်ႇဢၼ်ၸိုဝ်ႈဝႃႈ ၵတေႇမေႃႇၼႆၶႃႈ မီးလွင်ႈလိၼ်ၵူၼ်ႇသေ ႁဵတ်းႁႂ်ႈၵူၼ်းႁႃသႅင် လူႉႁၢႆၵႂႃႇသၢမ်ၵေႃႉ ႁႃပႆႇႁၼ်ၼႆၶႃႈၼေႃႈ။ ဝဵင်းၽႃၵၢၼ်ႉၵေႃႈ ၵမ်းၵမ်းတေမီးၼႆၶႃႈ လွင်ႈတၢင်းၸိူဝ်းၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်တီႈလိၼ်ၵဝ်ႇၼႆၶႃႈၼႃႇ ၶႂ်ႈလူမ်ႇၵေႃႈ မၼ်းလူမ်ႇငၢႆႈၵႂႃႇႁဵတ်းတၢင်ႇတီႈ ယွၼ်ႉပိူဝ်ႈဝႃႈ ၶုတ်းသႅင်ၶုတ်းၶမ်းၵၼ်မႃး ၶႂ်ႈဝႃႈ ႁူဝ်သိပ်းပီ ၸမ်ၸမ်ႁူဝ်ပၢၵ်ႇပီမၼ်းၼေႃႈ ၼႆၶႃႈၼေႃႈ။ လိၼ်ဢၼ်တႄႉ မၼ်းၵေႃႈ သမ်ႉပေႃးႁႃဢမ်ႇႁၼ်ၼေႃႈ ၼႆၶႃႈၼႃႇ။ မီးတႄႉၵွင်လိၼ်ႁေ ၵုၺ်ႈၵႂႃႇၵုၺ်ႈမႃး ၼႆၶႃႈၼေႃႈ။ ယွၼ်ႉၼၼ်လႄႈ မၼ်းၵေႃႈၵိူတ်ႇၽေး တေလႆႈဝႃႈပဵၼ်လွင်ႈၽေးၵိုင်ႉၵၢင်ႉမႃးငၢႆႈတႄႉတႄႉဝႃႈဝႃႈ ၼႆၶႃႈၼႃႇ။ ပီႈၼွင်ႉၶဝ်ဝႃႈ တီႈဝဵင်းလိူဝ်ႇၼႆၶႃႈၼႃႇ တီႈဝဵင်းလိူဝ်ႇၼႆၵေႃႈ ယၢမ်းတေႃႈလဵဝ် လႆႈၸတ်းႁဵတ်း ပၢင်ၸုၵ်းမႄး တႃႇတေဢွၵ်ႇႁပ်ႉပုၼ်ႈၽွၼ်း ၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇပေႃးမီးၽႂ်ၶႂ်ႈႁဵတ်းယဝ်ႉၼႆၶႃႈၼေႃႈ။ ဝၢႆးသေမီးၵူၼ်းဢွၵ်ႇပၢႆႈၼႆၶႃႈ ဢဝ်ငိုၼ်းမွၼ်ႇၼႆႉ ဢွၵ်ႇပၢႆႈ ဢွၵ်ႇပၢႆႈၵႂႃႇတိၵ်းတိၵ်းၼႆႉ မၼ်းဢမ်ႇပေႃးမီးၽႂ်ၶႂ်ႈႁဵတ်းသိုၵ်းယဝ်ႉ ဝၢႆးၼႆႉ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇၶဝ်ၵေႃႈ လႆႈဢွၼ်ၵၼ်ႁူမ်ႈၵၼ်သေ ၸုၵ်းမႄးမိူၼ်မိူၼ်တင်းၼၼ်ႉၼေႃႈ ဝႃႈၼႆၶႃႈၼေႃႈ။ ပေႃးၸုၵ်းမႄးတႄႉၵေႃႈ ၵႃႈလႆႈၵႂႃႇၼၼ်ႉၶႃႈၼႃႇ။ ပေႃးဢမ်ႇၶႂ်ႈၵႂႃႇၵေႃႈ ၶဝ်တိုၼ်းလူဝ်ႇႁႃၵူၼ်းႁႂ်ႈလႆႈ ဢမ်ႇဝႃႈလၢႆပၢၵ်ႇသႅၼ်ၼႆၵေႃႈ ၶဝ်တေႁူမ်ႈၵၼ်ႁဵတ်းၵိၼ်ၼႆၵေႃႈ ပဵၼ်လႆႈၼႆၶႃႈၼေႃႈ။ ၼႆၵေႃႈ လၢႆးတၢင်းဢၼ်ၼိုင်ႈ ဢၼ်မိူင်းႁူမ်ႈတုမ်ယႂ်ႇမႃးႁဝ်းၶႃႈ လႆႈႁူပ်ႉထူပ်းယူႇယၢမ်းတေႃႈလဵဝ်ၼႆႉၼႆၶႃႈ။ တီႈဝဵင်းလူင်တူၼ်ႈတီး ငဝ်ႈၸိုင်ႈလူင်မိူင်းတႆး တီႈၵၢတ်ႇလူင်ၼႆၶႃႈ ၼႂ်းဝၼ်းထီႉ 19 လိူၼ်ထူၼ်ႈ 7 ပီ 2020 ၼႆႉ ၶၼ်ၶႆႇၵႆႇ တိုင်ႈၶိုၼ်ႈသုင်ႁႅင်းဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ၵႃႈၶၼ်ၵူႈဢၼ်ၵူႈမဵဝ်းၼႆၶႃႈ ဢမ်ႇဝႃႈပႃးၸဵမ်တၢင်းၵိၼ်တၢင်းယမ်ႉ ဢၼ်တေလႆႈသိုဝ်ႉ တႃႇလဵင်ႉၵႆႇလႄႈ သင်သင်လႄႈ ၸိူဝ်းၼႆႉၵေႃႈ ၶိုၼ်ႈမႃးၵူႈမဵဝ်းလႄႈ ယၢမ်းတေႃႈလဵဝ် ၶႆႇၵႆႇ 10 လုၵ်ႈၼႆႉ ၶၼ်မၼ်းတေမီးယူႇမွၵ်ႈ 5500 တေႃႇထိုင် 6000 ၼႆၶႃႈၼႃႇ။ ပေႃးၶၢႆပဵၼ်လုၵ်ႈတႄႉၵေႃႈ ၶၢႆၼိုင်ႈလုၵ်ႈ 700 800 ၼႆၶႃႈၼေႃႈ။ ၼႆၵေႃႈ ပီႈၼွင်ႉပိုၼ်ႉတီႈၶဝ် လၢတ်ႈၼႄမႃးတီႈသိုဝ်ႇၶၢဝ်ႇ ၵမ်ႇပေႃးသႃႇတႆး ဝႃႈၼင်ႇၼၼ်။ ပီႈၼွင်ႉၶဝ်ၶႃႈလႃႇ ယူႇဝဵင်းလႂ်ၵၼ်ၽွင်ႈ ၶႆႇၵႆႇၼႂ်းမိူင်းႁူမ်ႈတုမ်ႁဝ်းၶႃႈ လူႉၸွင်ႇၶၼ်မၼ်းမိူၼ်ၵၼ် ဝဵင်းၼိုင်ႈလႄႈဝဵင်းၼိုင်ႈ ၼႆၶႃႈၼေႃႈ။ ၼႆၵေႃႈ ၶႆႇၵႆႇၼႆႉၵေႃႈ မၼ်းပဵၼ်တၢင်းၵိၼ် ဢၼ်ၶဝ်ႈတၢင်းတိုဝ်း ယဝ်ႉၵေႃႈ ထၢတ်ႈဢၼ်ပႃးၼႂ်းမၼ်းၼႆႉၵေႃႈ သမ်ႉၶႅမ်ႉလႅပ်ႈဝႆႉ ၵူႈဢၼ်ၵူႈမဵဝ်းလႄႈ ပဵၼ်တၢင်းၵိၼ်ပိုၼ်ႉငဝ်ႈ ဢၼ်ၵူၼ်းမိူင်း ထုၵ်ႇလီလႆႈၵိၼ်ယူႇၵူႈဝၼ်းဝၼ်းၼၼ်ႉၼႆၶႃႈၼေႃႈ။ မၼ်းၶိုၼ်ႈမႃးၸိူင်ႉၼႆၼႆၵေႃႈ တေလႆႈဝႃႈ မၼ်းၵေႃႈတိူဝ်ႉၶႃႈၼႃႇ ငိုၼ်းၸႂ်ႉငိုၼ်းၸၢႆႇ တႃႇၼႂ်းႁိူၼ်းၼိုင်ႈလင်ၼိုင်ႈလင်ၼႆႉ မၼ်းၵေႃႈငၢႆႈငၢႆႈၼႆၶႃႈၼေႃႈ။ ၶၢဝ်ႇဢမေႇရိၵၢၼ်ႇတင်းဢီႇရၢၼ်ႇၼႆႉၵေႃႈ ယင်းတိုၵ်ႉသိုပ်ႇပဵၼ်သိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းယူႇၼႆၶႃႈၼႃႇ။ ယွၼ်ႉပိူဝ်ႈၽၢႆႇဢီႇရၢၼ်ႇတိုၵ်းႁႄလႄႈ သိုၵ်းႁၢၼ်ဢမေႇရိၵၢၼ်ႇသွင်ၵေႃႉ လူႉတၢႆၼိုင်ႈၵေႃႉ ႁၢႆလၢႆဝႆႉၼႆၶႃႈ။ ၵၢင်ၼႂ်ၸဝ်ႉၼႆႉၼႆၵေႃႈ ၽၢႆႇဢမေႇရိၵၢၼ်ႇ လႆႈပိုၼ်ၽၢဝ်ႇၵႂႃႇဝႃႈၼင်ႇၼႆၶႃႈၼႃႇ။ ၼႂ်းဝၢႆးႁႄလႆႈပိုတ်ႇပၢင်တိုၵ်းၵၼ်ၶိုၼ်း ဢီႇရၢၼ်ႇၼႆႉၵေႃႈ လႆႈယိုဝ်းမၢၵ်ႇၼူၾႆးၼႆၶႃႈၼေႃႈ ၵႂႃႇလၢႆလၢႆၸိုင်ႈမိူင်း မိူၼ်ၸိူင်ႉၼင်ႇ ၵျေႃႇတၢၼ်ႇၶဝ် သင်သင်ၶဝ် တီႈဢၼ်မီးတပ်ႉပၢင်သဝ်းဢမေႇရိၵၢၼ်ႇ မႃးပၵ်းဝႆႉၸိူဝ်းၼၼ်ႉၼႆၶႃႈၼႃႇ။ ယွၼ်ႉၼၼ်လႄႈ မီးလွင်ႈလူႉတၢႆၵႂႃႇၼႆၶႃႈ။ ၼႆႉၵေႃႈ ယွၼ်းၽၢၵ်ႇပၼ်ပႃးပီႈၼွင်ႉၶဝ် ၸႃႉၸိူဝ်းမွင်းပႂ်ႉၶၢဝ်ႇၼွၵ်ႈမိူင်းၼႆၶႃႈ။ ဢီႇရၢၼ်ႇတင်းဢမေႇရိၵၢၼ်ႇ သိုပ်ႇပဵၼ်ပၢင်တိုၵ်းယူႇတႄႉၵေႃႈ လီၼမ်ႉႁေႃးမုတ်ႉ ပိၵ်ႉပိၵ်ႉၽုၺ်ႇၽုၺ်ႇ မိူၼ်ၼင်ႇတၢင်းလဵၼ်ႈၼႆၶႃႈ။ တွၼ်ႈတႃႇႁဝ်းၶႃႈ ၸိုင်ႈမိူင်းဢၼ်ဢမ်ႇမီးၼမ်ႉမၼ်းမဵၼ်တႄႉၵေႃႈ ဢၼ်မီးၼမ်ႉမၼ်းၶိူင်ႈၸၢၵ်ႈ ႁဵတ်းလႆႈႁင်းၵူၺ်းၼႆတႄႉၵေႃႈ ၵႃႈတိုၵ်ႉတေလႆႈ ယၢပ်ႇယၢပ်ႇၽိုတ်ႇၽိုတ်ႇ ႁႂ်ႈႁႃသိုဝ်ႉၵႂႃႇၼႂ်းၵႄႈၼႆႉၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ၶၢဝ်ႇမိူင်းတႆးႁဝ်းတႄႉၵေႃႈ ၶႃႈလႆႈလူပႃးပၼ်သဵင်ႈယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈပၢႆးမၢၵ်ႈမီး ထၢၼ်ႈလဵၵ်ႉလႄႈထၢၼ်ႈၵၢင် ဢၼ်ႁွင်ႉဝႃႈ ဢတီးသၢၼ်း ၼႆႉ ဢလႃးသႃး သီးပွႆးလူင်းငၢၼ်းသိၼ်ႇမျႃး ဢၼ်ဝႃႈၼၼ်ႉၼႆၶႃႈၼေႃႈ။ ယၢမ်းတေႃႈလဵဝ် ၽၢႆႇ SME ၶဝ် ပိုတ်ႇပၼ်တိုဝ်ႉတၢင်း ပေႃးၶႂ်ႈၵူႈငိုၼ်းၼႆၵေႃႈ ၶဝ်ႈၵူႈလႆႈ ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ၽၢႆႇႁွင်ႈၵၢၼ်လူင်ပွင်ၸိုင်ႈၶဝ် လႆႈမီးတုၼ်း တႃႇတေပၼ်ၵူႈယဝ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ သူၼ်ၸႂ်ၼႆၵေႃႈ ၶဝ်ႈမိူဝ်းတိတ်းတေႃႇယွၼ်းၵူႈလႆႈၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇလီႁူဝ်ၼိုင်ႈၶႃႈ။ ၶၢဝ်ႇယၢမ်းၶႃႈ။